မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ လုၵ်ႈဢွၼ်ႇလႄႈၵူၼ်းဝၢၼ်ႈၶူဝ်ၶမ်း ၼႂ်းဢိူင်ႇပၢင်ထူဝ်ႇလိၼ် ထုင်ႉမိူင်းယေႃ ၽႃႇၺႃးမၢၵ်ႇၽင်လိၼ် တၢႆသၢမ်ၵေႃႉလႄႈ မၢတ်ႇၸဵပ်း 11 ၵေႃႉ။ ၼႆႉပဵၼ်ၵႂႃႇၼႂ်းဝၼ်းထီႉ 5 လိူၼ်မၢတ်ႉၶျ် ပီ 2022 ယၢမ်းၵၢင်ၼႂ် မွၵ်ႈ 8 မူင်းၶိုင်ႈပၢႆၼႆၶႃႈ။ မၼ်းၸႂ်ႈဝႃႈ ၶိူင်ႈမိၼ်မႃးၶႃႈ မၼ်းတေပဵၼ်မၢၵ်ႇၽင်ႁႃႉၼၼ်ႉ မၢၵ်ႇဝႃႈႁၢင်ႈႁႃႉ မီးၼင်ႇၼႆၶႃႈၼၼ်ႉ မၼ်းၶိုဝ်းၶိူင်ႈမိၼ်ၽင် ၶႃႈ လုၵ်ႈဢွၼ်ႇဢၼ်လၢႆးၶႃႈ လုၵ်ႈဢွၼ်ႇဢၼ်လၢႆးၶဝ်ဢိၼ် ၼႂ်းဝၢၼ်ႈ ၼႂ်းၵၢင်ဝၢၼ်ႈၶႃႈၼႃႇ ဢွၼ်ႇဢၼ်လၢႆး ၸိင်ႇမၢၵ်ႇၵႃႈဢိၼ် ၼႂ်းၵၢင်ဝၢၼ်ႈႁႄႉ ၶႃႈ ဢဝ်မၢၵ်ႇတႅၵ်ႇ ပဵၼ်လုၵ်ႈဢွၼ်ႇဢၼ်လၢႆးၶႃႈ ဢၼ်တၢႆၵေႃႈတၢႆသၢမ်ၵေႃႉ မၢတ်ႇတၢႆ 11 ၵေႃႉဝႆႉၶႃႈၼႃႇ။ လုၵ်ႈဢွၼ်ႇဢၼ်တၢႆသၢမ်ၵေႃႉၼၼ်ႉ ပဵၼ်ၸၢႆးဢွင်ႇလိူၼ် ဢႃႇယု 1 ၶူပ်ႇ၊ ၸၢႆးယိင်းၶမ်း ဢႃႇယု 6 ၶူပ်ႇလႄႈ ၼၢင်းသႅင်ဢွင်ႇ ဢႃႇယု 8 ၶူပ်ႇ။ ဢၼ်မၢတ်ႇၸဵပ်း 11 ၵေႃႉၼၼ်ႉတႄႉ ပႃးလုၵ်ႈဢွၼ်ႇ ဢႃႇယု 2 ၶူပ်ႇ တေႃႇ ဢႃႇယု 20 ၼႆႉ 10 ၵေႃႉ၊ ၵူၼ်းထဝ်ႈ ဢႃႇယု 70 ပႃးၵေႃႉၼိုင်ႈ၊ မၢင်ၸိူဝ်းၵေႃႈ မၢတ်ႇၸဵပ်းႁၢဝ်ႈႁႅင်းဝႆႉၼႆၶႃႈ။ ဢူဝ်ႈ ႁၢဝ်ႈႁႅင်း လုၵ်ႈဢွၼ်ႇၼၼ်ႉလႄႈ ဢေႃႈ ၸိူဝ်းၵႅမ်ႈၼႆႉ ၵေႃႈမၼ်းၵိၼ်ၵေႃႈ ပေႃးဝႃႈမိုဝ်းဝႃႈ ဢၼ်ၼႆႉ လႅဝ်မူတ်းဢႃႈ။ ဢၼ်ၼႆႉ လႃႈသဵဝ်ႈၶႃႈ ဢၼ်ၼႆႉတီႈၸိုင်ႈသိုၵ်းၶႃႈ တီႈၵူၼ်းမိူင်းၼႆႉ ၶဝ်ႁၵ်ႉၽင်ၵၼ်ၼႃႇ။ ၶဝ်ဝႃႈ ၶဝ်ႁဵတ်းၵၢၼ်သိုၵ်း ၶဝ်ယၢၵ်ႇတေမႃးႁဵတ်း ၼႂ်းဝၢၼ်ႈၼႂ်းသူၼ်ၼႆၶႃႈ ၶႂ်ႈလၢတ်ႈၵေႃႈ ၶဝ်ၼႂ်းတီႈၶူဝ်ႁူၺ်ႈၼႂ်းလွႆၼႆႉ ၶဝ်ၶႂ်ႈႁႅင်းတိတ်းၵၼ်ၼေႃႈ မူႇၶဝ်ၶႃႈၼႃႇ ၼႂ်းဝၢၼ်ႈၼႂ်းသူၼ်ၼႆႉ ၶဝ်ထုၵ်ႇမႃးႁဵတ်းႁႂ်ႈၵၼ်ၼႆၼႃႇ ၶဝ်ဝႃႈ မၼ်းလိူင်ႈမႃးတိူဝ်းသၢင်ႈၵူၼ်းၼႆႉ မၼ်းထုၵ်ႇၸိုၼ်ႈၶဝ်ၶႂ်ႈၶႃႈၼႃႇ ဢေႃႈၶႃႈ မၼ်းဝၢၼ်ႈၼႆႉ တၢင်းႁူႉႁၢင်ႈၶႃႈၼႃႇ။ ၼႂ်းႁူဝ်ပီ 2022 ၼႆႉၵူၺ်း ၵူၼ်းမိူင်းယေႃ ယၢမ်ႈၽႃႇၺႃးမၢၵ်ႇၽင်လိၼ်သေ မၢတ်ႇၸဵပ်းလူႉတၢႆၼႆႉ မီးမႃးသွင်ပွၵ်ႈပႃးပွၵ်ႈၼႆႉယဝ်ႉ။ မိူၼ်ၼင်ႇ ဝၼ်းထီႉ 17 လိူၼ်ၾႅပ်ႇဝႃႇရီႇၼၼ်ႉၵေႃႈ ၽွင်းၵူၼ်းပၢႆႈၽေးဝၢၼ်ႈပၢင်ၼႃး ဢွၼ်ၵၼ်ပွၵ်ႈၶိုၼ်းႁိူၼ်းၼၼ်ႉ ၽႃႇၺႃးမၢၵ်ႇၸွမ်းတၢင်းသေ မီးၵူၼ်းလူႉတၢႆမၢတ်ႇၸဵပ်းယဝ်ႉၵမ်းၼိုင်ႈ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းဝၢၼ်ႈထုင်ႉမိူင်းယေႃတႄႉ မႆႈၸႂ် ပေႃးၵႂႃႇသူၼ်ၵႂႃႇၼႃး ၵူဝ်ၵႂႃႇၽႃႇၺႃးမၢၵ်ႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။